မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 14 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉၶႃႈ သၢႆမႂ်ႇၶွင်မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၸွမ်ၸိုင်ႈသီၸိၼ်ႉၽိင် မီးၽႅၼ်တေမႃးတီႈမိူင်းဢမေႇရိၵႃး။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၽူႈမၢၵ်ႈမီးလူင်မၢႆၼိုင်ႈ ၼႂ်းလုမ်ႈၾႃႉ မီးၽႅၼ်တေၵႂႃႇသၢင်ႈဝၢၼ်ႈသၢင်ႈမိူင်း ၼိူဝ်လုၵ်ႈလိူၼ်။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၵူၼ်းႁဵတ်းၵၢၼ်ၼိူဝ်ႁိူဝ်းမိၼ် ၵိၼ်ၺႃးတၢင်းၵိၼ်ဢၼ်မီးၵွင်ႉလႄႈ လႆႈႁိမ်ၼႅတ်ႈသူင်ႇၵႂႃႇတီႈႁူင်းယႃ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈထီႉ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸွမ်ၸိုင်ႈတေႃႇၼႄႇထရမ်ႉ ၽူႈၼမ်းဢမေႇရိၵၢၼ်ႇ ပိုၼ်ၽၢဝ်ႇဝႃႈ ၸွမ်ၸိုင်ႈသီၸိၼ်ႉၽိင်ၼၼ်ႉ မီးၽႅၼ်တီႈတေမႃးတီႈမိူင်းဢမေႇရိၵႃး ပၢႆပီ 2026 ၼႆႉၶႃႈ။ ၶႃႈလၢမ်းဝႃႈ လွင်ႈမိုတ်ႈၵိုဝ်းၸမ်ၸႂ်ၵၼ် ဝူင်ႈၵၢင်ဢမေႇရိၵၢၼ်ႇလႄႈတင်းၶႄႇၼႆႉ လႅပ်ႈတေတိူဝ်းလီမႃး ၸိူင်ႉၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ သွင်ၸိုင်ႈမိူင်းၼႆႉၵေႃႈ ပဵၼ်မိူင်းမႁႃႇဢမ်းၼၢတ်ႈလူၵ်ႈယူႇၽွင်းယၢမ်းမိူဝ်ႈလဵဝ်ၼႆႉ ဝႃႈၼင်ႇၼႆၶႃႈ။ လႆႈႁူႉဝႃႈ ၸွမ်ၸိုင်ႈထရမ်ႉၵေႃႈ မီးၽႅၼ်ၵၢၼ်တီႈတေဢွၵ်ႇၶၢဝ်းတၢင်းၵႂႃႇတီႈမိူင်းၶႄႇ ၼႂ်းလိူၼ်ထူၼ်ႈထီႉ 4 ပီ 2026 ၼႆႉ။ ၸိူင်ႉႁိုဝ်ၵေႃႈယဝ်ႉၶႃႈ တၢင်းၾၢႆႇၸွမ်ၸိုင်ႈသီၸိၼ်ႉၽိင်တႄႉၵေႃႈ ပၼ်ၾၢင်ႉတိုၼ်းထိုင်ၸွမ်ၸိုင်ႈထရမ်ႉဝႃႈ ႁႂ်ႈလႆႈထတ်းထွင် လွင်ႈတိတ်းတေႃႇၵပ်းသိုပ်ႇ လွင်ႈသူင်ႇၶိူင်ႈၵွင်ႈၵၢင်ႇပၼ်တီႈထၢႆႇဝၢၼ်ႇ လွင်ႈထၢႆႇဝၢၼ်ႇၼၼ်ႉၼႆ ဢမ်ႇၶႂ်ႈႁႂ်ႈမႃးယုင်ႈၵဵဝ်ႇၶွင်ႈၸွမ်း ႁဵတ်းၸိူင်ႉၼႆ။ ယွၼ်ႉၵွပ်ႈပိူဝ်ႈဝႃႈ တၢင်းၾၢႆႇၶႄႇတႄႉၵေႃႈ သွၼ်ႇဝႃႈ ထၢႆႇဝၢၼ်ႇၼႆႉ ပဵၼ်ပိုၼ်ႉတီႈ ပဵၼ်မိူင်းၼိုင်ႈ ဢၼ်ယူႇဝႆႉတီႈၽႅၼ်ႇလိၼ်မိူင်းၶႄႇၵူၺ်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢမ်ႇပၼ်ႁႅင်း တီႈဝႃႈထၢႆႇဝၢၼ်ႇၼႆႉ ၶတ်းၸႂ်ပိူဝ်ႈတႃႇတေပဵၼ်မိူင်းလွတ်ႈလႅဝ်းႁင်းၵူၺ်းတူဝ်ၵဝ်ႇ ၸိူင်ႉၼႆၶႃႈဢေႃႈ။ မိူဝ်ႈလိူၼ်ထူၼ်ႈထီႉ 12 ပီ 2025 တီႈပူၼ်ႉမႃးၼၼ်ႉ လူင်ပွင်ၸိုင်ႈဢမေႇရိၵၢၼ်ႇၼႆႉၵေႃႈ လႆႈသူင်ႇၶိူင်ႈၵွင်ႈၵၢင်ႇပၼ်ၵႂႃႇတီႈထၢႆႇဝၢၼ်ႇၶႃႈ။ ပေႃးဝႃႈမႃးၼပ်ႉသွၼ်ႇပဵၼ်ငိုၼ်းၼႆၵေႃႈ တေတူၵ်းယူႇမွၵ်ႈ 11,000 လၢၼ်ႉတေႃႇလႃႇဢမေႇရိၵၢၼ်ႇၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇထႆး PBS တၢင်ႇဝႆႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆးတီႈထၢႆႇဝၢၼ်ႇၼႆႉၶႃႈၼႃႇ မၼ်းၵေႃႈပဵၼ်ၵုၼ်ဢၼ်ၼိုင်ႈ ၸိူင်ႉၼႆၼၼ်ႉၶႃႈၼႃႇ။ ထၢႆႇဝၢၼ်ႇၶဝ်တႄႉၵေႃႈ ၶႂ်ႈပဵၼ်မိူင်းႁင်းၵေႃႉလဵဝ်ၶဝ် ၵူၺ်းၵႃႈဝႃႈ ၶႄႇတႄႉၵေႃႈ ဢမ်ႇၽွမ်ႉၼၼ်ႉၶႃႈၼႃႇ။ ၶႂ်ႈႁႂ်ႈဝႃႈပဵၼ်မိူင်းၼိုင်ႈ ပိုၼ်ႉတီႈၼိုင်ႈၼႂ်းမိူင်းၶႄႇ ၶႂ်ႈဝႃႈပဵၼ်ၸိူင်ႉၼၼ်ယဝ်ႉၼႆဢေႃႈ ပီႈၼွင်ႉႁဝ်းၶႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ။ ၶၢဝ်ႇႁူဝ်ၼႆႉၵေႃႈ တေလႆႈဝႃႈလီၶဝ်ႈၸႂ်တႄႉၶႃႈၼႃႇ ပီႈၼွင်ႉႁဝ်းၶႃႈ။ ၽူႈမၢၵ်ႈမီးလူင်မၢႆၼိုင်ႈ ၼႂ်းလုၵ်ႈလုမ်ႈၾႃႉ မီးၽႅၼ်တေၵႂႃႇသၢင်ႈဝၢၼ်ႈသၢင်ႈမိူင်း ၼိူဝ်လုၵ်ႈလိူၼ်ၼႆဢေႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈထီႉ 2 ပီ 2026 ၼႆႉၶႃႈၼႃႇ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဢီးလွၼ်းမၢတ်ႉသ်ၶႃႈ ယွၼ်းၶၢဝ်းယၢမ်းထႅင်ႈ 10 ပီ ပိူဝ်ႈတႃႇၵႂႃႇသၢင်ႈဝၢၼ်ႈသၢင်ႈမိူင်း ၼိူဝ်လုၵ်ႈလိူၼ် ႁဵတ်းၼႆဢေႃႈ။ မိူဝ်ႈလဵဝ်ၼႆႉၶႃႈ ၶွမ်ႇပၼီႇ သပဵတ်ႉဢႅတ်ႉၶျ် ၶႃႈၼေႃႈ တိုၵ်ႉမီးလွင်ႈပိၼ်ႇပၢႆႇ လႅၵ်ႈလၢႆႈ လွင်ႈလဵပ်ႈႁဵၼ်း ၼိူဝ်ဢႃႇၵႃႇသၵၢင်ႁၢဝ် ၸိူင်ႉၼႆၶႃႈဢေႃႈ။ ဢေႃႈ မိူဝ်ႈလဵဝ်တႄႉၵေႃႈ လိူၵ်ႈသဵၼ်ႈတၢင်းယၢင်ႈၸူး လွင်ႈသၢင်ႈဝၢၼ်ႈသၢင်ႈမိူင်း ၼိူဝ်လုၵ်ႈလိူၼ် ႁဵတ်းၼႆၼႃႇ တႅၼ်းတီႈၽႅၼ်ၵၢၼ်သူင်ႇၵူၼ်းၼႆႉ ၵႂႃႇတီႈလၢဝ်ဢင်းၵၢၼ်း ၸိူင်ႉၼႆၶႃႈဢေႃႈ။ လွင်ႈတၢင်းတီႈဢၼ်မီးလွင်ႈပိၼ်ႇပၢႆႇလႅၵ်ႈလၢႆႈႁေၵေႃႈ မုင်ႈၸူးၵႂႃႇ ၼိူဝ်လုၵ်ႈလိူၼ်ၼႆႉတႄႉၵေႃႈ ဢီးလွၼ်းမၢတ်ႉသ်ၶႃႈ လၢတ်ႈၼႄဝႃႈ လွင်ႈဢွၵ်ႇၶၢဝ်းတၢင်းၵႂႃႇတီႈလၢဝ်ဢင်းၵၢၼ်းၼၼ်ႉၶႃႈ မၼ်းလႆႈၸႂ်ႉၶၢဝ်းယၢမ်းႁိုင်ႁႅင်းၼႃႇ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ႁေၵေႃႈ ၶိူင်ႈဢႃႇၵႃႇသလဵပ်ႈႁဵၼ်းၶဝ်ၼႆႉၶႃႈ တႃႇတေၶိုၼ်ႈၵႂႃႇၼိူဝ်လၢဝ်ဢင်းၵၢၼ်းၼၼ်ႉၶႃႈ မၼ်းၵူၺ်းၵႂႃႇလႆႈၵူႈ 26 လိူၼ်လႆႈၼိုင်ႈပွၵ်ႈ ယဝ်ႉၵေႃႈ ၸႂ်ႉၶၢဝ်းယၢမ်းႁိုင်ထိုင် 6 လိူၼ်လႆႈ ၸိူင်ႉၼႆၶႃႈဢေႃႈ။ ၵူၺ်းၼႃႇဝႃႈ ပေႃးဝႃႈတေၵႂႃႇတီႈလုၵ်ႈလိူၼ်တႄႉၵေႃႈ သူင်ႇဢႃႇၵႃႇသၵၢင်ႁၢဝ်ၼႆႉ ၵႂႃႇလႆႈ 10 ဝၼ်းလႆႈၼိုင်ႈပွၵ်ႈ ၵူႈ 10 ဝၼ်းၼၼ်ႉၼႃႇ ႁေလႄႈ ၸႂ်ႉၶၢဝ်းယၢမ်း 2 ဝၼ်းၵႃႈၼၼ်ႉၵူၺ်းၵေႃႈ ထိုင်ယဝ်ႉ ၸိူင်ႉၼႆ။ ၼႆႉၵေႃႈ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ တႃႇႁဝ်းၶႃႈတေႁဵၼ်းႁူႉလႄႈ ပူၵ်းပွင်ထႅၵ်ႉၼူဝ်ႇလူဝ်ႇၵျီႇ ပိူဝ်ႈတႃႇတေသၢင်ႈဝၢၼ်ႈသၢင်ႈမိူင်း ၼိူဝ်လုၵ်ႈလိူၼ်ၼၼ်ႉ မၼ်းတိူဝ်းငၢႆႈတိူဝ်းဝႆးလိူဝ်သေ လၢဝ်ဢင်းၵၢၼ်းၼႆႉ တႄႉတႄႉဝႃႈဝႃႈ ၸိူင်ႉၼႆၶႃႈဢေႃႈ။ ဢီးလွၼ်းမၢတ်ႉသ် လၢတ်ႈဝႃႈ တင်ႈပဝ်ႉမၢႆ လွင်ႈဢွင်ႇမၢၼ် ၼိူဝ်လိူၼ်ၼႆႉ ၼႂ်းၶၢဝ်းတၢင်း 10 ပီ ပွင်ႇဝႃႈ ၼႂ်းၶၢဝ်းတၢင်း 10 ပီၼႆႉ ႁႂ်ႈမၼ်းၸၢင်ႈဢွင်ႇမၢၼ် ႁဵတ်းၼႆၶႃႈ။ ၵူၺ်းၵႃႈဝႃႈ တႃႇတေၵႂႃႇတီႈလၢဝ်ဢင်းၵၢၼ်းၼၼ်ႉသမ်ႉ တေၸၢင်ႈလႆႈၸႂ်ႉၶၢဝ်းယၢမ်းၼမ်လိူဝ်သေ 20 ပီ ၸိူင်ႉၼႆ ႁဵတ်းၼႆၶႃႈ။ လွင်ႈၵႂႃႇသၢင်ႈဝၢၼ်ႈသၢင်ႈမိူင်း ၼိူဝ်လုၵ်ႈလိူၼ်ၼႆႉၶႃႈၼႃႇ လႅပ်ႈတေဢမ်ႇၸႂ်ႈၵွမ်ႉၵူၺ်း တီႈယူႇတၼ်းသဝ်းၵႃႈၼၼ်ႉၵူၺ်း ၸၢင်ႈတေမီးပႃး ၶူင်းၵၢၼ်ႁူင်းငၢၼ်းႁႃႉ ႁူမ်ႈပႃးထိုင် တေၸၢင်ႈဢဝ်ႁဵတ်းပဵၼ်ပိုၼ်ႉတီႈ ဢၼ်ပွႆႇလၢဝ်ထဵမ်လၢဝ်ပွမ် သတႃးလိင်ႉ သႅၼ်းမႂ်ႇ တီႈဢၼ်တေၸၢင်ႈလူတ်းယွမ်းလႆႈ ငိုၼ်းတိုၼ်းၼႆႉ လႆႈတင်းၼမ်ၼႆၶႃႈ။ ၶေႃႈမုၼ်းတွၼ်ႈၼႆႉ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ Spring Tech တၢင်ႇဝႆႉၼႆၶႃႈ။ ၶၢဝ်ႇၼႆႉၵေႃႈ လီၶဝ်ႈၸႂ်တႄႉတႄႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢူဝ်းႁူဝ်း သထေးလူင်မၢႆၼိုင်ႈၼႂ်းၵမ်ႇၽႃႇ မီးၽႅၼ်ၵၢၼ်တေၵႂႃႇသၢင်ႈမိူင်းၼိူဝ်လိူၼ်ၼႆၶႃႈဝႃႈၼႃႇ ပီႈၼွင်ႉႁဝ်းၶႃႈ။ ပွင်ႇဝႃႈၼႆ ထႅင်ႈဢိတ်းမႃးၼႆ ၵူၼ်းႁဝ်းၶႃႈ ပေႃးဝႃႈၶႂ်ႈၵႂႃႇၼိူဝ်လိူၼ်ၼႆၵေႃႈ လႅပ်ႈတေဢမ်ႇယၢပ်ႇယဝ်ႉၶႃႈၼႃႇ။ ၸႂ်ႉၶၢဝ်းယၢမ်း 2 ဝၼ်း ႁဵတ်းၼၼ်ၵူၺ်းၼႆၶႃႈဝႃႈၼႆၼႃႇ ပီႈၼွင်ႉၶႃႈ။ တူၺ်းလူး လႅပ်ႈလီၵျေႃႇလီမူၼ်ႈလူင်ဝႆႉႁဵတ်းၼႆၼေႃႈ။ ၵွပ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၶႃႈ ဢွၼ်ၵၼ်သႂ်ႇၸႂ်လုမ်းလႃးတူၺ်းထိုင်ပၢႆးယူႇလီၽႂ်မၼ်းၶႃႈၼေႃႈ။ ယူဝ်ႇၶေႇ တေၸၢင်ႈမီးတိုဝ်ႉတၢင်းၵႂႃႇလႄႇၼိူဝ်လုၵ်ႈလိူၼ်ၼႆႉၼႆၶႃႈၼႃႇ။ ႁပ်ႉထွမ်ႇယဝ်ႉ ပဵၼ်ႁိုဝ်ၽွင်ႈၶႃႈ ပီႈၼွင်ႉႁဝ်း ၸွင်ႇသူၼ်ၸႂ်ၶႃႈၼႆ ယွၼ်းထၢမ်ဢိတ်းလူး ယွၼ်းထၢမ်ၵၢင်ၸႂ်ပီႈၼွင်ႉၶႃႈဢိတ်းလူး။ သင်ဝႃႈ ဢမ်ႇလီၵပ်ႉလီတႅၵ်ႈၶႃႈၼေႃႈ မီးတိုဝ်ႉတၢင်း မီးၶူင်းၵၢၼ် ပိူၼ်ႈတေဢွၼ်ၵႂႃႇဢႅဝ်ႇၼိူဝ်လိူၼ်ဝႃႈၼႆ ပီႈၼွင်ႉၶႃႈ ၸွင်ႇသူၼ်ၸႂ် ယၢမ်ႈ ၸၢမ်းတွပ်ႇမႃးတူၺ်းၶႃႈ။ ၽႂ်လႂ်သူၼ်ၸႂ်ၼႆ ၸွႆႈပၼ်မႃးၼိုင်ႈၽွင်ႈၼႆၶႃႈၼေႃႈ။ ဢၼ်ၼႆႉတႄႉ ထၢမ်တူၺ်းသဵင်ၵၢင်ၸႂ်လၢႆလၢႆၵူၺ်းၶႃႈၼႃႇ။ ဢေႃႈ ႁဵတ်းသင်ၼႆ မၢင်ၵေႃႉၵေႃႈ ဢလူဝ်း ၶႂ်ႈၵႂႃႇတူၺ်းၵူၺ်းဝႃႈၼႆၼေႃႈ။ မၢင်ၵေႃႉၵေႃႈတေဝႃႈ ဢူဝ်း ဢမ်ႇႁတ်းၵႂႃႇႁဵတ်းၵူဝ် ႁဵတ်းၼႆၵေႃႈ တေဝႃႈၸိူင်ႉၼႆၼႃႇၼေႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈၶႃႈ။ ၵူၼ်းႁဵတ်းၵၢၼ်ၼိူဝ်ႁိူဝ်းမိၼ်ၼေႃႈ ၵိၼ်ၺႃးၶဝ်ႈမုၼ်းဢၼ်မီးၵွင်ႉၼႆႁေလႄႈ လႆႈၺႃးႁၢမ်တူဝ်သူင်ႇၵႂႃႇတီႈႁူင်းယႃ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 2 ပီ 2026 ၼႆႉၶႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ဢၼ်ဢမ်ႇထၢင်ႇဢမ်ႇထိူမ် ၼိူဝ်ႁိူဝ်းမိၼ် British Airways ၼႆဢေႃႈ။ မိူဝ်ႈၵူၼ်းႁဵတ်းၵၢၼ်ၼိူဝ်ႁိူဝ်းမိၼ်သၢမ်ၵေႃႉၶႃႈ ၵိၼ်ၺႃး ၶဝ်ႁွင်ႉဝႃႈ မၼ်းမိူၼ်ၸိူင်ႉမၢၵ်ႇဢူမ်ၸဵမ်းၶႃႈၼေႃႈ။ ၶဝ်ၼႆႉၵေႃႈ သမ်ႉသႂ်ႇလေႃးပႃးယႃႈ ၶဝ်ႁွင်ႉဝႃႈ ၵၼ်ႇၶျႃးၼႆၶႃႈဝႃႈၼႃႇ။ ၵိၼ် ဢၼ်ၼႆႉၵေႃႈ ပဵၼ်ၵူၼ်းဢွၵ်ႇၶၢဝ်းတၢင်းၼႆႉ တွၼ်ႈပၼ်ၶဝ် ႁဵတ်းၸိူင်ႉၼႆၶႃႈ။ ၽိူဝ်ႇဝႃႈၵိၼ်ယဝ်ႉၼႆၵေႃႈ ႁဵတ်းႁႂ်ႈၵူၼ်းႁဵတ်းၵၢၼ်ၶဝ်ၼႆႉ ၶဝ်ၵေႃႈ ဢမ်ႇႁူႉတူဝ်ႁူႉၶိင်းၵႂႃႇ ၸိူင်ႉၼႆၼၼ်ႉၶႃႈၼႃႇ။ ႁိူဝ်းမိၼ်ၶဝ်ၼႆႉ သမ်ႉလုၵ်ႉမႃးတီႈဝဵင်းလူင်လွၼ်ႇတွၼ်ႇ ႁႅဝ်ၵေႃႈ လူင်းၵိုတ်းတီႈ လွတ်ႉဢႅၼ်ႇၵျႃႇလိတ်ႉ မိူင်းဢမေႇရိၵႃး မိူဝ်ႈဝူင်ႈဝၢင်းတီႈပူၼ်ႉမႃးၼၼ်ႉ ႁဵတ်းၼႆၶႃႈဢေႃႈ။ မိူဝ်ႈၽွင်းတီႈဢၼ်ၵူၼ်းႁဵတ်းၵၢၼ်ၼိူဝ်ႁိူဝ်းမိၼ် ယူတ်းယႃတူဝ်ဝႆႉယူႇတီႈႁူင်းယႃၼၼ်ႉ ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဢဝ်ၵူၼ်းႁဵတ်းၵၢၼ်ထႅင်ႈၸုမ်းၼိုင်ႈ မႃးႁဵတ်းတႅၼ်းတၢင် ၼင်ႇႁိုဝ်တေဢမ်ႇတိူဝ်ႉၶိူၵ်ႈ လွင်ႈဢွၵ်ႇၶၢဝ်းတၢင်း ၶွင်ၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်ဢွၵ်ႇၶၢဝ်းတၢင်းၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇႁိူဝ်းမိၼ်ၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၵူၼ်းတီႈဢၼ်ၶဝ်ယူတ်းယႃတူဝ်ၼၼ်ႉၼႆႉၵေႃႈ ႁၢႆၶႅၼ်းလႄႈ လွတ်ႈၽေးၵၼ်ယဝ်ႉ ၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ ယိုၼ်ယၼ်ဝႃႈ လွင်ႈပိူင်ပဵၼ်ပွၵ်ႈၵမ်းၼႆႉၼႆႉ ဢမ်ႇမီးလွင်ႈတိူဝ်ႉၶိူၵ်ႈတေႃႇ ၵူၼ်းဢွၵ်ႇၶၢဝ်းတၢင်းသင်ၼႆၶႃႈ။ လႆႈႁူႉထႅင်ႈဝႃႈ ၼိူဝ်ႁိူဝ်းမိၼ်ၼႆႉၶႃႈၼႃႇ မၼ်းၵေႃႈၵႆႉမီးယူႇတီႈဢၼ်ၵူၼ်းဢွၵ်ႇၶၢဝ်းတၢင်းၶဝ် ပိူၼ်ႈဢဝ်ၶဝ်ႈမုၼ်း တွၼ်ႈပၼ်ၵူၼ်းႁဵတ်းၵၢၼ်ၼိူဝ်ႁိူဝ်းမိၼ် ပိူဝ်ႈတႃႇယိၼ်းၸူမ်း ဝႃႈသင်ဝႃႈၸိူင်ႉၼႆၼႆၼၼ်ႉၶႃႈၼႃႇၼေႃႈ။ ၶၢဝ်းတၢင်းပွၵ်ႈၵမ်းၼႆႉ ပိူင်ပဵၼ်ပွၵ်ႈၵမ်းၼႆႉၵေႃႈ တေလႆႈဝႃႈၵၢမ်ႇလီၼႃႇ။ မိူဝ်ႈၽွင်းတီႈဢၼ်ၵူၼ်းႁဵတ်းၵၢၼ်ၶဝ်ၵိၼ်ၺႃးလႄႈပဵၼ်ၼႆႉသမ်ႉ မၼ်းပဵၼ်ၽွင်းတီႈဢၼ်ႁိူဝ်းမိၼ်ၼၼ်ႉ တိုၵ်ႉတေလူင်းၵိုတ်းယဝ်ႉ ၸိူင်ႉၼႆၼၼ်ႉၶႃႈၼႃႇ။ ပေႃးဝႃႈမၼ်းတိုၵ်ႉပဵၼ်ၼိူဝ် မိူၼ်ၼင်ႇမိၼ်ဝႆႉယူႇၼိူဝ်ၵၢင်ႁၢဝ် ဝႃႈသင်ဝႃႈၸိူင်ႉၼႆတႄႉၵေႃႈ လႅပ်ႈတေတိူဝ်ႉၶိူၵ်ႈႁႅင်းလိူဝ်သေၼႆႉယဝ်ႉၼႆဢေႃႈ။ ယူႇတီႈၾၢႆႇၽူႈမီးပုၼ်ႈၽွၼ်း သၢႆၵၢၼ်မိၼ်ၶဝ်ၼႆႉၵေႃႈ တေၸွမ်းႁႃတူဝ်ၵူၼ်းဢွၵ်ႇၶၢဝ်းတၢင်း ဢၼ်ဢဝ်ၶဝ်ႈမုၼ်းတွၼ်ႈပၼ် ၽူႈႁၢပ်ႇၵၢၼ်ၶဝ်ၼႆႉၵႂႃႇၼႆၶႃႈ ဝႃႈႁဵတ်းသင်လႄႈ ဢဝ်တၢင်းၵိၼ်ၸိူင်ႉၼႆမႃးတွၼ်ႈ ဝႃႈသင်ဝႃႈၸိူင်ႉၼႆၼႆၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ The Mirror တၢင်ႇဝႆႉၼႆဢေႃႈ။ ၼႂ်းၶၢဝ်ႇငၢဝ်းဢၼ်ၼႆႉၶႃႈၼႃႇ ၶႃႈၶႂ်ႈယွၼ်းပၼ်ၾၢင်ႉထိုင်ပၼ်ပီႈၼွင်ႉၶႃႈ။ မိူဝ်ႈလဵဝ်ၼႆႉ မၼ်းၵႆႉၵႆႉမီးၶႃႈၼႆႉ ၶဝ်လွမ်ဢဝ်မၢၵ်ႇဢူမ်ၸဵမ်းဝႃႈ တၢင်းၵိၼ်ဝႃႈသင်ဝႃႈၸိူင်ႉၼႆ မႃးတွၼ်ႈမႅင်ႇပၼ်ပိူၼ်ႈၵိၼ်။ ၵူၺ်းၵႃႈဝႃႈ ၼႂ်းမၢၵ်ႇဢူမ်ၸဵမ်းႁၼ်ၸိူင်ႉၼႆၼႆႉ မၼ်းသမ်ႉမီးဝႆႉသႂ်ႇဝႆႉ ယႃႈၸိူင်ႉၼႆ မိူၼ်ၸိူင်ႉယႃႈလႅင် ယႃႈႁၢင်ႈႁႄႉၼႆႉ မၢင်ၵေႃႉၼႆႉ ၵိၼ်ၼႆႉ မၼ်းပဵၼ်ႁၢင်ႈၼေႃႈ။ ၵူၺ်းၼႃႇဝႃႈ တွၼ်ႈတႃႇၵူၼ်းမၢင်ၵေႃႉ တီႈပိူၼ်ႈၵိၼ်ၼႆႉ ပေႃးဝႃႈၵိၼ်ၺႃးယဝ်ႉၵေႃႈ မိုၼ်းႁေ မဝ်းႁေ မိူၼ်ၸိူင်ႉပိူၼ်ႈမဝ်းပူဝ်ႉသႂ်ႇယႃႈၸိူင်ႉၼၼ်ၼႃႇ ဢဝ်ၵူၼ်းထိင်းတူဝ်ၵဝ်ႇဢမ်ႇလႆႈႁႄႉၼႆၶႃႈဢေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ် ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ မႂ်ႇသုင်ၶႃႈ။